မိူဝ်ႈၵွၼ်ႇ မီးမူႇဝၢၼ်ႈတီႈၼိုင်ႈ မီးၵျွင်းဢၼ်ၼိုင်ႈ ဢၼ်ထုၵ်ႇပႅတ်ႈဝႆႉ ၼႂ်းၶႄႇၵၢင်ပႃႇၸႃႉ။ ၵျွင်းလင်ၼၼ်ႉၵေႃႈ မီးၸိုဝ်ႈဝႃႈ ၵျွင်းၼွင်လူမ် ၼႆယူႇ။ ၵျွင်းလင်ၼႆႉ မိူဝ်ႈၵူႈပွၵ်ႈ ပဵၼ်ၵူၼ်းဢၼ်ၼပ်ႉထိုဝ်ၼမ် ယဝ်ႉၵေႃႈ ပဵၼ်ၵျွင်းဢၼ်ၸိုဝ်ႈသဵင်ယႂ်ႇသေပိူၼ်ႈ။ မိူဝ်ႈၽွင်းပႆႇလႆႈပဵၼ်ၵျွင်းႁၢမ်း ၸိူင်ႉၼင်ႇၼႆ ပဵၼ်ၽွင်းဢၼ်ၵူၼ်းၶိုၼ်းငိုၼ်းၶွၼ်ႈလႄႈ ၽွင်းၼၼ်ႉ ၾႆးၸင်ႇလႆႈလုၵ်ႉမႆႈသေ ၵူၼ်းတၢႆၵႂႃႇၸွမ်းတင်းၼမ်။ ဝၢႆးသေၾႆးမႆႈယဝ်ႉၵေႃႈ ဢမ်ႇမီးၽႂ်ႁတ်းၶဝ်ႈၵႂႃႇၸူးၵျွင်းလင်ၼၼ်ႉထႅင်ႈ။ ယူႇၵႂႃႇႁိုင်ႁိုင်ဝၼ်းၼိုင်ႈ ၸင်ႇမီးၸၢႆးမၢဝ်ႇၼုမ်ႇဢွၼ်ႇၵေႃႉၼိုင်ႈ။ မၼ်းၸၢႆးၼႆႉ ၵျိူၵ်ႈလွင်ႈတိုၼ်ႇတဵၼ်ႈ လွင်ႈႁုၼ်ႉၶူဝ်ၼႆသေ မၼ်းၸၢႆးၼႆႉ မီးၸိုဝ်ႈဝႃႈ ၸၢႆးတူၼ်ႉ။ မၼ်းၸၢႆးၵေႃႈ ၸင်ႇလႆႈငိၼ်းၵူၼ်းဝၢၼ်ႈၶဝ်ဢုပ်ႇၵၼ် ၶႆႈၼႄပိုၼ်းသေ ႁူႉလွင်ႈဝတ်ႉၼွင်လူမ်ၼႆယူႇ။ ၵူၺ်းၵႃႈဝႃႈ ၸၢႆးတူၼ်ႉၼႆႉ ပိူၼ်ႈဢုပ်ႇလၢတ်ႈၸိူင်ႉႁိုဝ်ၵေႃႈ မၼ်းၸၢႆးဢမ်ႇယုမ်ႇ။ ယဝ်ႉၵေႃႈ မၼ်းၸၢႆးၼႆႉ ဢမ်ႇယုမ်ႇလွင်ႈပဵတ်ႇလွင်ႈၽီသင်သေ မၼ်းၸၢႆးပၢႆႇလၢတ်ႈဝႃႈ ၵူၼ်းထဝ်ႈၵူၼ်းၵႄႇၸိူဝ်းၼႆႉ ယွၵ်ႇလုၵ်ႈဢွၼ်ႇၵူၺ်းဢိူဝ်ႈ ၼႆသေ မၼ်းၸင်ႇၵႂႃႇႁႃဢူၺ်းၵေႃႉထႅင်ႈသွင်ၵေႃႉ။ ဢူၺ်းၵေႃႉထႅင်ႈသွင်ၵေႃႉၼၼ်ႉၵေႃႈ မီးၸိုဝ်ႈဝႃႈ ၸၢႆးမွၼ်းလႄႈ ၸၢႆးၶမ်း။ ၶဝ်သၢမ်ၵေႃႉၼႆႉ ၸင်ႇလႆႈဢုပ်ႇဢူဝ်းၵၼ်သေ ဢွၼ်ၵၼ်တႄႇၸူဝ်းၵၼ်မႃးတီႈဝတ်ႉၼႆႉ ဝႃႈၼႆ။ ႁဵတ်းၼၼ်သေဢမ်ႇႁိုင် ၸင်ႇမီးၼင်ႇၶိုၼ်းၼိုင်ႈ ၶဝ်သၢမ်ၵေႃႉၵေႃႈ ၸင်ႇလႆႈၵႂႃႇၸူးတီႈဝတ်ႉ။ မိူဝ်ႈၶဝ်သၢမ်ၵေႃႉၵႂႃႇထိုင်တီႈၵျွင်းယဝ်ႉၵေႃႈ တွင်ႉၾႃႉၵေႃႈ ပဵၼ်သီမၼ်းၵမ်းလဵဝ် ပေႃးလမ်ပေႃးၵမ်ယူႇသဵင်ႈ။ တေႃႈလႄႈ မီးသၢႆလႅင်းငဝ်းလိူၼ် ၸွမ်းႁူးၽၢၼ်ယွၵ်းယွၵ်း မီးယူႇၽၢၵ်ႇၼိုင်ႈ ၵႆၵျွင်းၼၼ်ႉၵူၺ်း။ ၸရွပ်ႈၵဝ်ႇၵႄႇလင်ၼိုင်ႈ ဢဝ်မႆႉသၵ်းႁဵတ်းဝႆႉ။ ၶဝ်ၸင်ႇလႆႈႁၼ်ၵွမ်ႇဢၼ်ၼိုင်ႈ ဢၼ်ၾႆးမႆႈၵႂႃႇၽၢၵ်ႇၼိုင်ႈၼၼ်ႉ။ ၸုမ်းၶဝ်ၵေႃႈ ၸင်ႇလႆႈၶဝ်ႈၵႂႃႇ လူၺ်ႈလွင်ႈၶဝ်တိုၼ်ႇတဵၼ်ႈႁႅင်းၼႃႇ မီးၾႆးထၢတ်ႈၵေႃႈလဝ်းလဝ်း။ ႁဵတ်းၼၼ် ပူၼ်ႉၵႂႃႇၵမ်းၼိုင်ႈ သႅဝ်ဢၢႆၵေႃႈ ဢမ်ႇမိူၼ်ၵဝ်ႇ ငဝ်းႁၢင်ႈၵေႃႈ ဢမ်ႇမိူၼ်ၵဝ်ႇ သီၵေႃႈမူဝ်းဝဝ်းဝႆႉ။ ၵမ်းၼၼ်ႉၵေႃႈ ၶဝ်ၸင်ႇႁၼ်ႁၢင်ႈၽြႃးပဵၼ်ၸဝ်ႈ မီးယူႇၼႂ်းၵၢင်ၵျွင်းလင်ၼၼ်ႉ။ ၶဝ်သၢမ်ၵေႃႉၵေႃႈ ၸင်ႇဢဝ်ၵွၵ်းတဵၼ်းသေ ၵႂႃႇတႆႈပၢၵ်ႇၼႃႈၽြႃးပဵၼ်ၸဝ်ႈ။ တီႈၵျွင်းၼၼ်ႉ မီးသၢႆလူမ်းလႄႈ ၽုၼ်ႇမုၵ်ႉလၢႆလၢႆၵူၺ်း။ မူႇၸုမ်းၶဝ် ၸင်ႇပႆၵႂႃႇပႆမႃး လဵပ်ႈတူၺ်းႁိမ်းႁွမ်းၵျွင်းၼၼ်ႉသေ တင်းၼႂ်းသေ ၸင်ႇယဝ်ႉၵၼ်လဵၼ်ႈ ယွၵ်ႇၵၼ်လဵၼ်ႈယူႇ။ ၽွင်းယၢမ်းၼၼ်ႉၵူၺ်းၼင်ႇၵဝ်ႇ ၶဝ်ၸင်ႇလႆႈငိၼ်းသဵင်သုတ်ႇမုၼ်း မေႃးမႃးႁိမ်းႁွမ်းၶဝ်ၼၼ်ႉယူႇ။ သဵင်ၼၼ်ႉ မေႃးမႃးၼႂ်းၵျွင်းၵဝ်ႇၵႄႇလင်ၼိုင်ႈ။ ၵူၺ်းၵႃႈဝႃႈ မီးသၢႆလူမ်းၽတ်ႉၵႂႃႇၽတ်ႉမႃးသေဢိတ်း။ မိူဝ်ႈၽွင်းၶဝ်တိုၵ်ႉၸိူဝ်ႉသေထွမ်ႇသဵင်ၼၼ်ႉယူႇ ၶဝ်ၸင်ႇႁၼ်ၵူႇၼွၼ်းဢၼ်ၼိုင်ႈ ဢမ်ႇမီးၵူၼ်းသေၵေႃႉ ၵူၺ်းၵႃႈဝႃႈ မၼ်းယူႇယူႇသေ လုၵ်ႉတင်ႈၶိုၼ်ႈမႃးႁင်းၵူၺ်းမၼ်းယူႇ။ ႁဵတ်းၼၼ်သေ ၸင်ႇမီးဢၢႆႈၵေႃႉၼိုင်ႈလၢတ်ႈဝႃႈ ဢၢႆႈမွၼ်း ဢၢႆႈမွၼ်း မႂ်းႁၼ်ၼႃႇ မိူဝ်ႈၵႆႈဢၢႆႈ။ ႁၼ်ၼႃႇ ႁၼ်ၼႃႇ ဢၢႆႈတူၼ်ႉၼႃႇ လွင်ႈႁၼ်ဢၢႆႈတူၼ်ႉၼႃႇ။ ၵဝ်ၵေႃႈႁၼ်မိူၼ်ၶိူဝ်ၵူၺ်းၵွၼ်ႇၼႃႇ။ ၶဝ်သၢမ်ၵေႃႉၵေႃႈ မီးၸႂ်ၵူဝ်မႃးလွႆးလွႆးယဝ်ႉ တုမ်ႇၶိုၼ်ႈၼူဝ်ႉပေႃးလုၵ်ႉယူႇ။ ၵမ်းၼၼ်ႉ ၸၢႆးမွၼ်းၵေႃႈ ၸင်ႇလႆႈႁူႉတူဝ်ပႅၵ်ႇပႅၵ်ႇဝႃႈ မိူၼ်မီးၽႂ်မႃးလၵ်ႉၶျွင်းတူၺ်းယူႇ။ မၼ်းၸၢႆးၸင်ႇလႆႈဝၢႆႇၵႂႃႇႁၼ် ႁၢင်ႈမုၼ်ၸဝ်ႈပႃးၼိုင်ႈ။ ၽိူဝ်ႇဝႃႈမၼ်းႁွင်ႉ ဢၢႆႈတူၼ်ႉဝၢႆႇတူၺ်းၵေႃႈ ဢမ်ႇလႆႈႁၼ်ယဝ်ႉ။ မူႇၸုမ်းၶဝ်ၵေႃႈ ၸင်ႇလႆႈလဵပ်ႈၵႂႃႇလဵပ်ႈမႃး ၸွမ်းႁိမ်းႁွမ်း ဢၼ်ပိူၼ်ႈၽဝ်ၵူၼ်းတၢႆၼၼ်ႉယူႇ။ ၸၢႆးတူၼ်ႉ ၸင်ႇတၵ်ႉတႆးၵေႃႉမၼ်းသွင်ၵေႃႉၼၼ်ႉဝႃႈ ၽႂ်တေႁတ်းၶိုၼ်ႈၵႂႃႇယူႇၼိူဝ်လင်ၵွမ်ႇဢၼ်ၼၼ်ႉ ယဝ်ႉၵေႃႈ တေလႆႈတႆႇၶႅပ်းႁၢင်ႈၸွမ်း ထၢၼ်ႇၾႆး ဢၼ်ပဵၼ်ႁွႆးၾႆးမႆႈၵဝ်ႇၼၼ်ႉယဝ်ႉ ၼႆယူႇ။ တႆးၵေႃႉမၼ်းသွင်ၵေႃႉၵေႃႈ ဢမ်ႇမီးၽႂ်ႁတ်းၶိုၼ်ႈၵႂႃႇသေ မၼ်းၸၢႆးၸင်ႇတႅပ်းတတ်းသဵၼ်ႈၸႂ် တေၶိုၼ်ႈၵႂႃႇႁင်းၵူၺ်းၼႆ။ ၵူၺ်းၵႃႈဝႃႈ မိူဝ်ႈၸၢႆးတူၼ်ႉတိုၵ်ႉၶိုၼ်ႈၵႂႃႇယူႇၼၼ်ႉ တႆးၵေႃႉမၼ်းသွင်ၵေႃႉ ယူႇတၢင်းလင်ၼၼ်ႉ ၸင်ႇႁၼ်ငဝ်းလမ်လမ် ၶိုၼ်ႈၵႂႃႇၸွမ်းလင်မၼ်း။ ၸၢႆးမွၼ်းတႆးၵေႃႉမၼ်းၵေႃႈ ၸင်ႇလၢတ်ႈတီႈမၼ်းဝႃႈ ၽၢင်တူဝ်ၼႃႇ ၼႆႁင်းမၼ်း။ ၸၢႆးၶမ်းၵေႃႈ ၸင်ႇလႆႈလၢတ်ႈသဵင်သၼ်ႇသၼ်ႇ လၢတ်ႈၸၢႆးတူၼ်ႉဝႃႈ ယႃႇပေဝၢႆႇမႃးတၢင်းလင်ၼႃႈ ၼႆသေ ၸၢႆးမွၼ်းလႄႈၸၢႆးၶမ်းၵေႃႈ ၵူဝ်မႃးတိၵ်းတိၵ်းယဝ်ႉလႄႈ ၶႃသွင်ၵေႃႉ ၸင်ႇလႆႈၼႅတ်ႈလႅၼ်ႈဢွၵ်ႇမႃးၼွၵ်ႈၵျွင်းလင်ၼၼ်ႉဝႆးဝႆး။ ၸၢႆးတူၼ်ႉၵေႃႈ ပႂ်ႉၵႂႃႇၽွင်ႈလႄႈ ပႂ်ႉၵႂႃႇၽွင်ႈလႄႈ ၼႆသေ လႅၼ်ႈမႃးၸွမ်းလင်ၶႃယူႇယဝ်ႉ။ ၶဝ်သၢမ်ၵေႃႉၵေႃႈ ၸင်ႇလႆႈၼႅတ်ႈလႅၼ်ႈလူင်းဢွၵ်ႇၵႂႃႇ။ မိူဝ်ႈၽွင်းၶဝ်သၢမ်ၵေႃႉ တိုၵ်ႉလႅၼ်ႈဢွၵ်ႇၵႂႃႇယူႇၼၼ်ႉ မီးသဵင်ၶူဝ်ယွၵ်ႇၶဝ်လဵၼ်ႈ ႁႃးႁႃးႁႄးႁႄး ၼမ်းၸွမ်းလင်ၶဝ်မႃး။ ၸုမ်းၶဝ်ၼႅတ်ႈလႅၼ်ႈဢွၵ်ႇၵႂႃႇၸူးတီႈတၢင်းၶဝ်ၶဝ်ႈမႃးၵေႃႈ ႁိမ်းႁွမ်းၼၼ်ႉ ဢဝ်လႅၵ်ႈလၢႆႈပဵၼ်ထိူၼ်ႇပႃႇလူင် ႁူၵ်ႉႁူၵ်ႉႁၢမ်းႁၢမ်းမူတ်း။ ၸုမ်းၶဝ်ဢမ်ႇႁၼ်တၢင်းဢွၵ်ႇယဝ်ႉလႄႈ ၸင်ႇလႆႈၵိုတ်းၵမ်းၼိုင်ႈသေ ငိၼ်းသဵင်ၵူၼ်းပႆ ၸမ်တူဝ်ၶဝ် ပေႃးႁွပ်ႈတူဝ်ယူႇၵဵင်ႈ။ ယူႇယူႇၵမ်းၼၼ်ႉ ၸင်ႇမီးသဵင်ဢၼ်ၼိုင်ႈလၢတ်ႈမႃးဝႃႈ ယႃႇပေဝၢႆႇလင်မႃး ၼႆယူႇ။ ၸၢႆးမွၼ်းဢမ်ႇယိူၼ်ႉလႆႈယဝ်ႉလႄႈ ၼိုင်ႈဢမ်ႇပၼ်တူၺ်း ၼိုင်ႈၶႂ်ႈတူၺ်း ၼႆသေ မၼ်းၸၢႆးၸင်ႇဝၢႆႇၵႂႃႇတူၺ်း။ မၼ်းၸၢႆးၸင်ႇလႆႈႁၼ်ႁၢင်ႈၼၢင်းသၢဝ်ၵေႃႉၼိုင်ႈ သႂ်ႇသိူဝ်ႈသီၶၢဝ် ၼႃႈတႃလႅင်ၵမ်ႇ။ မၼ်းၸၢႆးၸင်ႇတူၵ်းၸႂ် ႁွင်ႉဢွၵ်ႇမႃးႁႅင်းႁႅင်းသေ လူမ်ႉလူင်း။ တႆးၵေႃႉမၼ်းသွင်ၵေႃႉၵေႃႈ ၸင်ႇၶတ်းၸႂ်လၢၵ်ႈတူဝ်မၼ်းဢွၵ်ႇမႃး။ မူႇၸုမ်းၶဝ်လႆႈႁၼ်ငဝ်းၵႃႈသူင်ႇၵႃႈသႂ် သီလမ်လမ် ယဝ်ႉၵေႃႈ မီး ယိင်းသၢဝ်ၵေႃႉၼိုင်ႈ သႂ်ႇသိူဝ်ႈသီၶၢဝ် မီးယူႇပၢႆတၢင်းၼၼ်ႉ ပႃးၸွမ်းသဵင်ႁွင်ႉသဵင်ႁူဝ် ၽီၼၢင်းၼၼ်ႉယူႇ။ ယူႇၵမ်းၼၼ်ႉ မူႇၸုမ်းၶဝ်ၵေႃႈ လႆႈလႅၼ်ႈဢွၵ်ႇမႃး လႆႈလၢႆၸူဝ်ႈမူင်းယဝ်ႉလႄႈ ၶဝ်ၵေႃႈၸင်ႇလႆႈပူၼ်ႉမႃးတီႈၵျွင်းၵဝ်ႇၵႄႇလင်ၼၼ်ႉလႆႈ။ ၵူၺ်းၵႃႈဝႃႈ ၸၢႆးမွၼ်းတႄႉ ပိူၼ်ႈလၢတ်ႈတေႃႇၵေႃႈ ႁူႉၶီႁူႉတူတ်းယဝ်ႉ ႁူႉဝႃႈၵူဝ် လွင်ႈဢၼ်မၼ်းဢမ်ႇႁၼ်ၼႆယူႇ။ ၶဝ်ၵေႃႈ သၼ်ႇသၼ်ႇသၢႆသၢႆယူႇ။ ၸၢႆးတူၼ်ႈၵေႃႈ ဝၢႆးသေဢွၵ်ႇမႃးလႆႈယဝ်ႉ မႃးၼွၼ်း ၵူႈၶမ်ႈၵူႈၶိုၼ်းၼၼ်ႉ မၼ်းၸၢႆးၽၼ်ႁၼ်ဝႃႈ ယႃႇပေဝၢႆႇလင်မႃး ယႃႇပေဝၢႆႇလင်မႃး ၼႆယူႇၵူႈၶိုၼ်း။ တိုၵ်ႉသမ်ႉဝႃႈ ပူၼ်ႉမႃးႁိုင်ယဝ်ႉၵေႃႈ ၽဵတ်ႇတူဝ်ၼၼ်ႉ တိုၵ်ႉၸွမ်းလွၵ်ႇလုၵ်ႈဢွၼ်ႇသၢမ်ၵေႃႉၼၼ်ႉယူႇ ၵူႈၶမ်ႈၵူႈၶိုၼ်းၼႆယူႇယဝ်ႉ။ ဢေႃႈၶႃႈ ပုင်ႇႁူဝ်ၼႆႉၵေႃႈ လႆႈသုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ပုင်ႇႁူဝ်ၼႆႉ မီးၸိုဝ်ႈဝႃႈ ဝတ်ႉၼွင်လူင်။ ၵမ်းလိုၼ်းသုတ်းၵေႃႈ ယွၼ်းၽၢၵ်ႇႁႂ်ႈၵူႈၵေႃႉ ၸွႆႈလၢႆႉ ယဝ်ႉၵေႃႈ ၶွမ်ႇမႅၼ်ႉ တႂ်ႈဝီႇတီႇဢူဝ်ႇၶႃႈႁဝ်း ယဝ်ႉၵေႃႈ ၽၢၵ်ႇတိတ်းတၢမ်း ၾေႃးလူဝ်းပၼ် ၶွင်ႇယူႇထုပ်ႉ ၸွမ်လႅင်းၶႅပ်ႈပုမ်ႇၼႆႉသေၵမ်းၶႃႈ။